ဢၼ်ၼႆႉၵေႃႈ ႁဝ်းမႃးတူၺ်းၶိင်းၶႄႇထႅင်ႈၶႃႈၼႃႈ။ မူၼ်ႈလီယၢင်ႇၶႃႈၼၼ်ႉ တူၺ်းလူး ၶႅပ်းတိၼ်ၶၢတ်ႇ ဢႃႇလူၺ်ႇ ပႆၼူၵ်ႉၵူမ်ႇၼူၵ်ႉဢုင်ၼေႃႈ တူၺ်းလူး။ ဢႃႇလူၺ်ႇ ၶႂ်ႈပိုမႅၼ်ႈတႄႉၼေႃႈ တူၺ်းလူး ႁႃး ၵဝ်ၼင်ႈဢီႈသင်မႃးၵေႃႈ မိူဝ်ႈဢႅပ်ႇပဵၼ်ၼင်ၶႃႈၼႃႈ။ ဢႃႇလူၺ်ႇ ယူႇၵႆၵႆ ၽႆးၶိတ်ႇလဵတ်ႈဢဝ်ၼေႃႈ ၸိုဝ်ႈၸႂ်ႈ မၼ်းလႅင်ၶႃႈၼႃႈ။ ဢႃႇလူၺ်ႇ လႆႈ ၸႂ်ႉမိၼ်ၵေႃႈ ၶႅမ်ႉလႅပ်ႈၼႃႈ ပၼ်ႇၵႂႃႇပၼ်ႇမႃး တူၺ်းလူး။ မၼ်းဢဝ်ၽႆးၽဝ် ယဝ်ႉၵေႃႈ မၼ်းဢဝ်မိတ်ႈမႃးၶုတ်ႇၶႃႈၼႃႈ။ ဢႃႇလူၺ်ႇ ၵတ်ႉၶႅၼ်ႇပေႇၸႂ် ၼၼ်ႉၶႃႈၼႃႈ တေတႅၵ်ႇၶႅပ်းတိၼ်တီႈၼင်ၶႃႈၼၼ်ႉ ၼႃႈတေပဵၼ်ၼင်ၶႃႈၼႃႈ။ ပဵၼ်ၼင်ဝူဝ်း ၼင်ၵႂၢႆး ၼင်ဢီႈသင် တဵမ်ႁူဝ်ၶႃႈၼႃႈ တူၺ်းလူး။ ယဝ်ႉၵေႃႈ ၵိမ်းၶႆႈမႃးၵႅတ်ႇ လေႃႇတိၼ်ႁႃႉၵေႃႈ ပေႃးမၼ်းၼႃႇၽႂ်ဢိတ်းၼေႃႈ။ လေႃႇတူၺ်းလူး ဢဝ်မႆႉၼႃႈတွၵ်ႇၶႃႈၼႃႈ။ ဢၼ်ၼႆႉ ၶိင်းၶႄႇၶႃႈၼေႃႈ တူၺ်းလူး။ လေႃႇယဵပ်ႉၼင်ၵႂၢႆး ၼႃႈတေပဵၼ်ၼင်ၵႂၢႆး ဢႅပ်ႇပဵၼ်ၼင်ၵႂၢႆးၶႃႈၼႃႈ ၼႃႈတေပဵၼ်ၼင်မူၶႃႈၼေႃႈ တူၺ်းလူး။ လေႃႇယဵပ်ႉပဵၼ်သၢမ်သီႇၸၼ်ႉၼၼ်ႉၼႃႈ။ ဢူၼ်လီၵႂႃႇပဵၼ် ပိူင်ၺႃးၼမ်ႉ လႆႈမဵၼ်တူဝ်ပေႇၽီၼေႃႈ တူၺ်းလူး။ လေႃႇၵိမ်းႁႆးၵေႃႈ ၽၢႆႇပေႇၽီၼေႃႈ တူၺ်းလူး။ တႃၵေႃႈဢမ်ႇတၢၵ်ႇႁႅင်းၶႃႈၼႃႈ တိုၵ်ႉဝူၼ်ႉယုပ်ႈယုပ်ႈၼၼ်ႉၶႃႈၼႃႈ တူၺ်းလူး သၢဝ်။ လေႃႇယဵပ်ႉၵေႃႈ ယဵပ်ႉဝႆးၵႂႃႇ တႃႇ တူၺ်းလူး။ ယဵပ်ႉပုၼ်ႈတီႈတဵင်ႈၵေႃႈၼႃႈ ပိူၼ်ႈၼႃႈ ယႃႇႁႂ်ႈၺႃးၼမ်ႉၶႃႈၼေႃႈ ပိူၼ်ႈၺႃးၼမ်ႉတႄႉ မဵၼ်ၸွတ်ႇႁိူဝ်းၼၼ်ႉၼႃႈ တူၺ်းလူး။ လေႃႇပၼ်ႇသပိၼ်ႇၵွၼ်ႇ။ လေႃႇၵႂၢင်ႈလႂ် ဢွၼ်ႇလေႃႇပၼ်ႇဝႆးၵႂႃႇ တႃႇ တူၺ်းလူး တေၼႅတ်ႈၵႂၢင်ႈလႂ်တဵမ်။